ၸုမ်းႁၵ်းလင်ၵႃလိင်ႇထွႆႉ ဢၼ်ပဵၼ်ၸုမ်းပျီႇတူႉၸိတ်ႉဝၢၼ်ႈပၢင်ႇ ၶဝ်ႈမႃးႁူမ်ႈႁွမ်းတပ်ႉသိုၵ်းၸိုင်ႈတႆး။ မိူဝ်ႈဝၼ်းထီႉ 22 ဝၼ်း 12 လိူၼ် 2011 ၵူၼ်းသိုၵ်းၼႂ်းၸုမ်းပျီႇတူႉၸိတ်ႉၵႃလိင်ႇထွႆႉ တပ်ႉဝၢၼ်ႈပၢင်ႇ ၸႄႈဝဵင်းလၢႆးၶႃႈ ၶဝ်ႈမႃးႁူမ်ႈႁွမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး။ ဝၢႆးသေၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸင်ႇလႆႈဝၢင်းၽႅၼ် ၶဝ်ႈမိူဝ်းႁုပ်ႈသိမ်းဢဝ် တပ်ႉပျီႇတူႉၸိတ်ႉၶဝ် တီႈဝၢၼ်ႈပၢင်ႇ။ ဢုပ်ႇၵၼ်လီငၢမ်းငၢမ်းႁႂ်ႈလႄႈ ႁွင်ႉၶဝ်မႃး ႁွင်ႉၶဝ်မႃးလႄႈ ဢၼ်ပဵၼ်လွင်ႈတုၵ်ႉယုင်ႈၼႆလႄႈ ဢဝ်ၼႆႉၵႂႃႇဝႃႈ တၢမ်မိူဝ်းၼႃႈ မၼ်းလႆႈၵူဝ်သင်ဢႃႈ မၼ်းၵတ်းယဵၼ်ဢႃႈ။ ၸွမ်းၼင်ႇ ၵေႃႉသိုၵ်းၼႂ်းၸုမ်းပျီႇတူႉၸိတ်ႉ ဢၢႆႈထွႆႉၶဝ် လၢတ်ႈၼႄ ၵၢၼ်ဢၼ်လႆႈပၢႆႈ ၶဝ်ႈမႃးႁူမ်ႈႁွမ်းၸွမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼၼ်ႉဝႃႈ ဢၢႆႈထွႆႉ ဢၼ်ပဵၼ်ၽူႈဢွၼ်ႁူဝ် ၸုမ်းပျီႇတူႉၸိတ်ႉၶဝ် ဢမ်ႇတြႃးသေ ဢဝ်ၵူၼ်းၼႂ်းတပ်ႉၶဝ်တၢႆ ပွၵ်ႈလဵဝ် ၵူၼ်း 13 ၵေႃႉ ပႃးတင်းလုၵ်ႈမေးၵူၼ်းပျီႇတူႉၸိတ်ႉၶဝ် ၼင်ႇမိူၵ်ႈမိူၵ်ႈလိူင်ႇလိူင်ႇလႄႈ ဢမ်ႇသိုပ်ႇၵူမ်ႈၶၢမ်ႇလႆႈ လွင်ႈဢၼ်ဢမ်ႇတြႃးသေ ၶဝ်ၸင်ႇလႆႈႁူမ်ႈၵၼ် တႅပ်းတတ်းပၢႆႈၶဝ်ႈမႃး ႁူမ်ႈႁွမ်းၸူး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆယဝ်ႉ။ ၸႂ်ႈလႄႈ ၼေႃႈ တီႈပိူင်ၼႆႉမၼ်းၵေႃႈ ယူႇတီႈဝႃႈ ၶေႃႈသင်ႇ ဢိူဝ်ႈ တီႈသင်ႇ တီႈၸိူင်ႉၼႆ ႁဵတ်းဢၼ်ၼႆႉ ဢၼ်ၼႆႉ ယူႇတီႈ ပေႃးၼၼ် ယႃႇပေၸႂ်လဵၵ်ႉၸႂ်တူဝ်ၼေႃႈ။ ၸုမ်းပျီႇတူႉၸိတ်ႉၶဝ် ဢဵၼ်ႁႅင်း 64 ၵေႃႉ ပႃးတင်းၶိူင်ႈယိပ်း 64 လဝ်း မၢၵ်ႇယၢမ်းတင်းမူတ်း 12,865 လုၵ်ႈ ၸၢၵ်ႈလၢတ်ႈ 16 လုၵ်ႈ ၶဝ်ႈမႃးႁူမ်ႈႁွမ်းသေ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၸွႆႈထႅမ်ငိုၼ်းတွင်း ၵူၼ်းၸိူဝ်းမႃးႁူမ်ႈႁွမ်း ၼိုင်ႈၵေႃႉလႂ် 200,000 ပျႃးယူႇယဝ်ႉ။ ဝၢႆးသေၶဝ်ႈမႃးႁူမ်ႈႁွမ်းယဝ်ႉ ၸုမ်းပျီႇတူႉၸိတ်ႉၶဝ်ၼၼ်ႉ ၶိုၼ်းပိုတ်ႇၽုၺ်ႇလၢတ်ႈၼႄ လွင်ႈဢၢႆႈထွႆႉ ၵဵဝ်ႇၶွင်ႈၸွမ်းယႃႈမဝ်းၵမ်လႄႈ ဢွၼ်ၵၼ်ၵႂႃႇၼႄတီႈ ၵဵပ်းယႃႈၾိၼ်ႇ ယႃႈမႃႉ ၼမ်ႉယႃႈၶေႇမီႇ လႄႈ ၶိူင်ႈႁူမ်ႇတူမ်ႈယႃႈမဝ်းၵမ်ၶဝ်တင်းၼမ်။ ၵမ်း ၵမ်း။ ဢေႃႈ ၼၼ်ႉၼႃႇ။ ဢူဝ်ႇၶေႇ။ ႁူဝ်ယွႆႈ ယႃႈမဝ်းၵမ်လႄႈ ၶိူင်ႈႁုင်တူမ်ႈ ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး သိမ်းလႆႈ ၼႂ်းတပ်ႉဝၢၼ်ႈပၢင်ႇလႄႈ ၼႂ်းၼွင်ပႃၵႃႇလိင်ႇထွႆႉၼၼ်ႉ ၼိုင်ႈ ၼမ်ႉယႃႈသၢၼ်ၶေႇမီႇ ႁီႇတိူဝ်ႇ ၼိုင်ႈပုင်း 30 လိတ်ႉ 32 ပုင်း၊ သွင် ၼမ်ႉဢႅတ်ႉသိတ်ႉ ၼမ်ႉသူမ်ႈၵူတ်ႇ 87 တဝ်ႈ၊ သၢမ် သေႃႇတႃႇ 11 ထူင်၊ သီႇ သလႃႇမၵႃႇ သၢၼ်တင်ႈတူၼ်ႈ မိူၼ်ၵွၼ်ႈၼမ်ႉၶႅင် ပဵၼ်တႅင်ႈ သၢမ်တိူၵ်ႈ 245 တႅင်ႈ၊ ႁႃႈ ၶီႈယႃႈလမ် ထူင်ပၢႆႉ ထူင်ၽႅၼ်ႇယၢဝ်း 25 ထူင်၊ ႁူၵ်း ႁွင်ႇၾရီး ၼမ်ႇပၢတ်ႈ 3 ဢၼ်ပႆႇလႆႈဢတ်းတႅင်ႈ 46 ၸွၵ်း မွၵ်ႈ 30 ၵီႇလူဝ်ႇ၊ ၸဵတ်း ယႃႈမႃႉ 50 မဵတ်ႉ၊ ပႅတ်ႇ တဝ်ႈဢုမ်ၽေႃႇၼမ်ႉယႃႈ ၵဝ်ႈၸုမ်ႇ၊ ၵတေႃႉ သီႇဢၼ်၊ မေႃႈတူမ်ႈ 15 လုၵ်ႈ၊ မေႃႈၼိုင်ႈယၢဝ်း၊ မေႃႈသတီး သွင်လုၵ်ႈ၊ မေႃႈသွင်ႇ ႁူၵ်းလုၵ်ႈ၊ လွတ်ႇၼမ်ႉၵေႃႇယၢဝ်းလိူင် သွင်ၵဵၼ်၊ လွတ်ႇၼမ်ႉတွင်းလိူင် ၼိုင်ႈၵဵၼ်၊ ၽွင်လမ် ၼိုင်ႈထူင်၊ ၵႃးၾူဝ်းဝီး သွင်လမ်း။ လိူဝ်သေၼၼ်ႉ ၼမ်ႉသူမ်ႈယီႇတိူဝ်ႇ 20 တီႇပႃႇ ဢၼ်ၶုတ်းဢွၵ်ႇယဝ်ႉလႄႈ ဢၼ်ပႆႇလႆႈၶုတ်းဢွၵ်ႇသေ ၵိုတ်းဝႆႉၼႂ်းတပ်ႉၶဝ်ၼၼ်ႉလႄႈ ၶိူင်ႈမေႃႈတူမ်ႈတင်းၼမ် ဢၼ်ဢဝ်လႆႈၼႂ်းၼွင်ပႃၵႃႇလိင်ႇထွႆႉလႄႈ ဢၼ်ပႆႇလႆႈဢဝ်ဢွၵ်ႇတင်းသဵင်ႈၸိူဝ်းၼၼ်ႉ လႆႈႁဵတ်းသၢႆမၢႆလႄႈ တင်းလိၵ်ႈလၢႆးသေ ဝႆႉပၼ်တီႈလုမ်းၵႃႇလိင်ႇထွႆႉ တီႈတပ်ႉဝၢၼ်ႈပၢင်ႇ တႃႇႁႂ်ႈသၢႆသိုၵ်းသိတ်ႉယွင်ႈမၢၼ်ႈၶဝ် ၶဝ်ႈမႃးၵူတ်ႇထတ်းၵႂႃႇယူႇယဝ်ႉ။